မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ မုၼ်ၸဝ်ႈၼင်ႈဝတ်ႉၵျွင်းဢုတ်ႇ ဝဵင်းမိူင်းၼၢႆး မႆႈၸႂ်ၸွမ်းလုၵ်ႈၼွင်ႉပွင်ပၢႆ။ ႁူဝ်ၶမ်ႈယဝ်ႉ ယင်းပႆႇပွၵ်ႈၶိုၼ်းဝတ်ႉလႄႈ ၵႂႃႇပႂ်ႉႁပ်ႉတီႈႁူဝ်ဝၢၼ်ႈ ထုၵ်ႇယႃႉၵူၼ်းႁၢႆႉႁႅမ်တၢႆသေ ဢဝ်လူတ်ႉၶိူင်ႈမၼ်းၸဝ်ႈၵႂႃႇ။ ဝၼ်းထီႉ 12 လိူၼ်ၸုၼ်ႇ ယၢမ်းႁူဝ်ၶမ်ႈ 5 မူင်းပၢႆၼၼ်ႉ ၸဝ်ႈၵွၼ်းဝတ်ႉၵျွင်းဢုတ်ႇ ပွၵ်ႉလွႆဝႄႈ ဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း ၶီႇလူတ်ႉၶိူင်ႈသႅၼ်းၼိဝ်းၵႅမ်ႇပူဝ်ႇသေ ၵႂႃႇပႂ်ႉႁပ်ႉၸဝ်ႈသၢင်ႇ ဢၼ်ၵႂႃႇဝၢၼ်ႈၽူးလႅင် ၽၢႆႇတူၵ်းဝဵင်းမိူင်းၼၢႆး သမ်ႉၵႂႃႇယႃႉၵူၼ်းႁၢႆႉႁႅမ်တၢႆသေ ႁိမ်ဢဝ်လူတ်ႉၶိူင်ႈမၼ်းၸဝ်ႈၵႂႃႇ။ ဝၢႆးၼၼ်ႉ ၸဝ်ႈသၢင်ႇၶဝ် ပွၵ်ႈမႃးႁၼ်တူဝ်တၢႆမၼ်းၸဝ်ႈသေ ၼႅတ်ႈၵႂႃႇႁွင်ႉၵူၼ်းဝၢၼ်ႈမႃးတူၺ်း ႁူမ်ႈၵၼ်ဢဝ်တူဝ်တၢႆၸဝ်ႈမုၼ်ပွၵ်ႈၶိုၼ်းဝတ်ႉ။ ၸၢႆးထုၼ်းလႃႉ ႁူဝ်ပဝ်ႈၼမ်ႉၶူင်း လၢတ်ႈဝႃႈ ယၢမ်းလဵဝ် ၽႂ်ပဵၼ်ၵေႃႉၶႃႈႁႅမ် ၽူႈၵွၼ်းဝတ်ႉတၢႆၼႆ ႁႂ်ႈတပ်ႉပလိၵ်ႈမိူင်းၼၢႆး တိုၵ်ႉၵူတ်ႇထတ်းဝႆႉယူႇ ဝႃႈၼႆ။ ၵေႃႉပဵၼ်မႄႈမၼ်းၸဝ်ႈ လၢတ်ႈဝႃႈ သွၼ်ႇဝႃႈပဵၼ်ဝူတ်ႈၵၢမ်ႇဝၼ်းလင်လႄႈ ၵေႃႉပဵၼ်လုၵ်ႈလႆႈယႃႉၶႃႈတၢႆ ႁႂ်ႈပေႇဝူတ်ႈပေႇၵၢမ်ႇၵၼ် ၸၢတ်ႈၼႆႉသေလႃႈ ဝႃႈၼႆ။ ၸဝ်ႈမုၼ်ဢၼ်ယႃႉၶႃႈတၢႆၼႆႉ ၸိုဝ်ႈၸဝ်ႈၵေႇလႃႇသႃႉ ၸႃႇတိတီႈၵိူတ်ႇ ပွၵ်ႉလွႆဝႄႈ ဝဵင်းမိူင်းၼၢႆး ၼုင်ႈၽႃႈလိူင် ၸဵမ်မိူဝ်ႈဢႃႇယုလႆႈ 10 ၶူပ်ႇ။ ႁွပ်ႈပုၼ်ႈၽွၼ်းၼင်ႈၵျွင်း ႁၢပ်ႇၵၢၼ်သႃႇသၼႃႇ ၸဵမ်မိူဝ်ႈပဵၼ်ၸၢင်ႉယဝ်ႉ ဢမ်ႇလႆႈဝႃႈ။ ယၢမ်းလဵဝ် ဢႃႇယုၸဝ်ႈလႆႈ 30 ဝႃႇသႃႇၸဝ်ႈလႆႈ 10 ဝႃႇ။ ယိၼ်းလီၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈ။ မႂ်ႇသုင်ၶႃႈ။